ၶၢဝ်ႇလီသူၼ်ၸႂ် လၢႆလၢႆႁူဝ်ၶေႃႈၶႃႈ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၶၢဝ်ႇလီသူၼ်ၸႂ် ဢၼ်ၶႃႈလႅင်းႁဵတ်းမႃး ၼႂ်းတွၼ်ႈၼႆႉ တေမီးမိူၼ်ၸိူင်ႉၼင်ႇ တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉႁႂ်ႈ တပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇ ၼိူဝ်သဵၼ်ႈတၢင်းလူင် ၼႂ်းၸႄႈဝဵင်းလႃႈသဵဝ်ႈ ၽၢႆႇၼႂ်းဝၼ်းထီႉ 20 ဝၼ်း လိူၼ်ထီႉ 11 ပီ 2025။ ၸွမ်သိုၵ်းလူင် မိၼ်းဢွၼ်ႇလၢႆႇ ႁွတ်ႈၽႅဝ်ဝႆႉတီႈဝဵင်းၽႃႇဢၢၼ်ႇ မိူင်းယၢင်းၽိူၵ်ႇၼၼ်ႉလႄႈၼႆ တပ်ႉသိုၵ်းမၢၼ်ႈၶဝ် ဢဝ်ႁူမ်ႇလူမ်ႈႁၢဝ်ႈႁႅင်း။ ဝၢႆးသေ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းလႆႈ ၽၢႆလူင်သိၼ်ႇတေႃႇၵျီး ၼႂ်းတိူင်းဝဵင်းလိူၼ်ၼၼ်ႉယဝ်ႉၼႆ တပ်ႉသိုၵ်းမၢၼ်ႈၶဝ် ဢမ်ႇပိုတ်ႇၼမ်ႉၽၢႆပၼ် ၵူၼ်းဝၢၼ်ႈၵူၼ်းမိူင်းၼႆလႄႈ ၸဝ်ႈၼႃးၶဝ် မီးလွင်ႈယၢပ်ႇၽိုတ်ႇ။ တပ်ႉသိုၵ်းမၢၼ်ႈ ယိုတ်းသိမ်းၵုမ်းၵမ်လႆႈ တပ်ႉသိုၵ်းရၶႅင်ႇ AA။ ၵူၼ်းမိူင်းဝဵင်းသီႇပေႃႉ ယဵပ်ႇၺႃးမၢၵ်ႇၼႃႈမူၵ်ႉဢူး တီႈဝဵင်းသီႇပေႃႉၼႆလႄႈ ႁဵတ်းႁႂ်ႈမီးလွင်ႈမၢတ်ႇၸဵပ်း။ တေႃႈတင်းၶၢဝ်ႇငၢဝ်းၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉႁႂ်ႈ တပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇ ၼိူဝ်သဵၼ်ႈတၢင်းလူင် ၼႂ်းဝဵင်းလႃႈသဵဝ်ႈ ၽၢႆႇၼႂ်းဝၼ်းထီႉ 20 ဝၼ်း လိူၼ်ထီႉ 11 ပီ 2025 ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 11 ပီ 2025 ၼႆႉ လႆႈမီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉႁႂ်ႈ တပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇ ပိုၼ်ႉတီႈဢၼ်ၼိူဝ်သဵၼ်ႈတၢင်း ဢၼ်လုၵ်ႉတီႈဝဵင်းသီႇပေႃႉ ၶိုၼ်ႈၸူးဝဵင်းလႃႈသဵဝ်ႈၼၼ်ႉ တင်းမူတ်း ဝႃႈၼင်ႇၼႆ။ ပိူင်ပဵၼ်ၼႆႉတႄႉ မိူဝ်ႈၼႂ်းဝၼ်းထီႉ 11 ဝၼ်း လိူၼ်ထီႉ 11 ပီ 2025 တီႈပူၼ်ႉမႃးၼၼ်ႉၵေႃႈၼႆ တၢမ်တူဝ် ၵႅမ်ၸွမ်ႁၢၼ် ၵူဝ်ႇၵူဝ်ႇဢူး လုၵ်ႉဢွၵ်ႇတီႈဝဵင်းၼေႇပျီႇတေႃႇသေ ၶိုၼ်ႈမႃးဢုပ်ႇဢူဝ်းၵၼ်တင်း တပ်ႉသိုၵ်းၵူဝ်းၵၢင်ႉ MNDAA တၢမ်တီႈႁူင်းသဝ်းၸၢင်ႉသွင်တူဝ် တီႈဝဵင်းလႃႈသဵဝ်ႈၼၼ်ႉသေ တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉႁႂ်ႈ တပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇ ၼိူဝ်သဵၼ်ႈတၢင်း ဢၼ်လုၵ်ႉဢဝ်တီႈဝဵင်းသီႇပေႃႉ ၶိုၼ်ႈၵႂႃႇၸူးဝဵင်းလႃႈသဵဝ်ႈ ယဝ်ႉၵေႃႈ ထွႆထွၼ်သိုၵ်းဢွၵ်ႇ တၢင်းပွတ်းတွၼ်ႈ လုၵ်ႉဢဝ်ဝဵင်းမိူင်းယႆ ၵႂႃႇၸူးဝဵင်းလႃႈသဵဝ်ႈ ၸွမ်းၸႄႈႁူဝ်ယႃႈ ၸဵမ်ၸိူဝ်းၼႆႉ။ လိူဝ်သေၼၼ်ႉ ႁႂ်ႈထွႆထွၼ်သိုၵ်းဢွၵ်ႇ ပိုၼ်ႉတီႈၼႂ်းၸႄႈဝဵင်းလႃႈသဵဝ်ႈ ဢၼ်ယူႇဝၢၼ်ႈၼွၵ်ႈ ၸဵမ်ၸိူဝ်းၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉႁႂ်ႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်သိုၵ်းဢွၵ်ႇၼႆယဝ်ႉ။ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉ ဢမ်ႇထွႆဢွၵ်ႇ တိုၼ်းဝႃႈ တေဢမ်ႇထွႆပၼ်သေတီႈသေဢွင်ႈတီႈၼႆ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တေဢမ်ႇထွႆပၼ်သေဢိတ်းၼႆ လႆႈလၢတ်ႈၵႂႃႇၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈတူၵ်းလူင်းပၢင်ၵုမ် သွင်ၽၢႆႇဢမ်ႇလႆႈသေ ၵႅမ်ၸွမ်ႁၢၼ် ၵူဝ်ႇၵူဝ်ႇဢူးၵေႃႈ လႆႈၶိုၼ်းလူင်းၵႂႃႇတီႈဝဵင်းၼေႇပျီႇတေႃႇၶိုၼ်းၶႃႈဢေႃႈ။ ၵူၺ်းၵႃႈဝႃႈ ဝၢႆးသေ မိူဝ်ႈၼႂ်းဝၼ်းထီႉ 13 ဝၼ်းၶႃႈၼႃႇ ယွၼ်ႉပိူဝ်ႈတင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၼႆသေ ၵူၼ်းမိူင်းၼႂ်းပိုၼ်ႉတီႈ တီႈႁူဝ်ယႃႈၶႃႈၼႃႇ ၼႂ်းၸႄႈဝဵင်းမိူင်းယႆ တီႈႁူဝ်ယႃႈၼၼ်ႉၼႆ လႆႈငိၼ်းသဵင်ၵွင်ႈဝႃႈ တင်းသွင်ၽၢႆႇ တေမီးလွင်ႈတုမ်ႉတိူဝ်ႉၵၼ်ၼႆသေ လွင်ႈလႆႈငိၼ်းသဵင်ၵွင်ႈၼႆႉ လႆႈပဵၼ်ၶၢဝ်းယၢမ်း မိူဝ်ႈၼႂ်းဝၼ်းထီႉ 13 ဝၼ်း လိူၼ်ထီႉ 11 ပီ 2025 ၶၢဝ်းယၢမ်းႁူဝ်ၶမ်ႈၼႆၶႃႈဢေႃႈ။ ဝၢႆးသေၼၼ်ႉ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 11 ပီ 2025 ၼႆႉၵေႃႈၼႆ တင်းတပ်ႉသိုၵ်းမၢၼ်ႈၶဝ် ပိၵ်ႉသဵၼ်ႈတၢင်းသၢႆတၢင်း ဢၼ်လုၵ်ႉဢဝ်တီႈဝဵင်းသီႇပေႃႉ ၶိုၼ်ႈၸူးဝဵင်းလႃႈသဵဝ်ႈ ႁူမ်ႈထိုင်ပႃး ပိၵ်ႉသဵၼ်ႈတၢင်းသၢႆတၢင်း ဢၼ်လုၵ်ႉဢဝ်တီႈဝဵင်းမိူင်းယႆ ၶိုၼ်ႈၸူးဝဵင်းလႃႈသဵဝ်ႈ ၸဵမ်ၸိူဝ်းၼႆႉ တင်းတပ်ႉသိုၵ်းမၢၼ်ႈၶဝ် လႆႈပိၵ်ႉသဵၼ်ႈတၢင်းသၢႆတၢင်းၵႂႃႇမူတ်းၶႃႈဢေႃႈ။ ဢမ်ႇလိူဝ်သေ သဵၼ်ႈတၢင်းဢၼ်လုၵ်ႉဢဝ်ဝဵင်းၼမ်ႉလၼ်ႈ ၵႂႃႇၸူးၵျွၵ်ႉၵူႇ ဢၢင်ႇတေႃးၼၼ်ႉၵေႃႈၼႆ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ လႆႈပိၵ်ႉသဵၼ်ႈတၢင်းသၢႆတၢင်းဝႆႉၶႃႈဢေႃႈ။ သိုၵ်းမၢၼ်ႈၶဝ်ၼႆႉ တေလွမ်ၵူဝ်ၼၼ်ႉၶႃႈၼႃႇ သင်ၸိူဝ်ႉဝႃႈ ပဵၼ်ပၢင်တိုၵ်းၵၼ်မႃး တင်းတပ်ႉသိုၵ်းၵူဝ်းၵၢင်ႉ MNDAA တႄႉတႄႉယဝ်ႉ ပေႃးဝႃႈၼႆၸိုင် ၵူဝ်ဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တေတေႃႉဢဝ်မၢၵ်ႇၵွင်ႈၸိုၼ်းယၢမ်း တၢင်းပွတ်းၵၢင်ၶိုၼ်ႈမႃးၶႃႈၼႃႇ။ ၶဝ်ဝႃႈ ၵပ်းသိုပ်ႇၵၼ်တင်း တၢင်း PDF ၶဝ် ၸဵမ်ၸိူဝ်းၼႆႉသေ ဢဝ်မၢၵ်ႇၵွင်ႈၸိုၼ်းယၢမ်းမႃး သဵၼ်ႈၼၼ်ႉၶႃႈၼႃႇၼေႃႈ မႃးတၢင်းၵျွၵ်ႉၵူႇ မႃးတၢင်းၼမ်ႉလၼ်ႈ ၸဵမ်ၸိူဝ်းၼႆႉၶႃႈၼႃႇ။ ၵွပ်ႈၼၼ်လႄႈ ၶဝ်ၸင်ႇလႆႈပိၵ်ႉသဵၼ်ႈတၢင်းသဵၼ်ႈၼႆႉဝႆႉၼၼ်ႉၶႃႈၼႃႇ။ ယၢမ်းတေႃႈလဵဝ်ၵေႃႈ တီႈၸႄႈဝဵင်းသီႇပေႃႉ ဢၼ်လုၵ်ႉဢဝ်တီႈဝဵင်းသီႇပေႃႉ လူင်းၵႂႃႇၸူးဝဵင်းၽႄၼမ်ႉလၼ်ႈၼၼ်ႉၶႃႈၼႃႇ ၼႂ်းၵႄႈၵၢင် ၼႂ်းၸွမ်းတၢင်းၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ပၵ်းတပ်ႉယူႇသဝ်းဝႆႉ တီႈဝၢၼ်ႈၼႃးမၢၵ်ႇၶေႃၼၼ်ႉသေ ႁဵတ်းတပ်ႉဝႆႉ ၶိုင်ႈၶိုင်ႈၶမ်ႈၶမ်ႈၼႆလႄႈ တပ်ႉသိုၵ်းမၢၼ်ႈၶဝ် ၵူဝ်ဝႃႈ မၢၵ်ႇၵွင်ႈၸိုၼ်းယၢမ်းၼႆႉ တေမႃးသၢႆၼၼ်ႉၼႆလႄႈ ၸင်ႇဝႃႈ လႆႈပိၵ်ႉသဵၼ်ႈတၢင်းသၢႆတၢင်း ဢၼ်လုၵ်ႉဢဝ်တီႈၵျွၵ်ႉၵူႇ ၶိုၼ်ႈမႃးၸူးဝဵင်းၼမ်ႉလၼ်ႈၼၼ်ႉၶႃႈဢေႃႈ။ ယၢမ်းတေႃႈလဵဝ်ၼႆႉ မၢၵ်ႇၵွင်ႈၸိုၼ်းယၢမ်းတႄႉ ယွၼ်ႉပိူဝ်ႈဝႃႈ မိူင်းၶႄႇၶဝ် ပိၵ်ႉဢမ်ႇၶၢႆပၼ် တပ်ႉသိုၵ်းၵူဝ်းၵၢင်ႉ MNDAA ယဝ်ႉၼႆလႄႈ တွၼ်ႈတႃႇတေႁပ်ႉတိုၵ်းၼၼ်ႉၼႆ ၽူႈလဵပ်ႈႁဵၼ်းၵၢၼ်သိုၵ်းၶဝ် ၵေႃႉၼိုင်ႈလၢတ်ႈဝႃႈတႄႉ တွၼ်ႈတႃႇတေႁပ်ႉတိုၵ်းၼႆႉၼႆ ပဵၼ်လွင်ႈယၢပ်ႇလႄႈ တေဢမ်ႇပဵၼ်လႆႈၶၢဝ်းယၢဝ်းၼႆ ၽူႈလဵပ်ႈႁဵၼ်းၵၢၼ်သိုၵ်း ၵေႃႉၼိုင်ႈလၢတ်ႈၼႄၵႂႃႇ ၸိူင်ႉၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ် တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇ ၼႂ်းပိုၼ်ႉတီႈ ၸွမ်းၼိူဝ်သဵၼ်ႈတၢင်း ဢၼ်လုၵ်ႉဢဝ်တီႈဝဵင်းသီႇပေႃႉ ၶိုၼ်ႈၸူးဝဵင်းလႃႈသဵဝ်ႈၼၼ်ႉၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉ ဢမ်ႇဢွၵ်ႇမႃးလၢတ်ႈပဵၼ်တၢင်းၵၢၼ်သင်ၶႃႈ။ ၵူၺ်းၵႃႈဝႃႈ ၵူၼ်းသိုၵ်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉ လၢတ်ႈၼႄဝႃႈ ဢၼ်ၼႆႉပဵၼ်လုၵ်ႈသိုၵ်းၽၢႆႇတႂ်ႈၶႃႈၼႃႇ ဢမ်ႇၸႂ်ႈၵူၼ်းလူင်ၶႃႈၼေႃႈ။ ၶဝ်လၢတ်ႈၼႄဝႃႈ တွၼ်ႈတႃႇတေႁပ်ႉတိုၵ်းၵေႃႈ ၽွမ်ႉယဝ်ႉ လႄႈ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမႃးၼႆ တိုၼ်းတေႁပ်ႉတိုၵ်း ဢမ်ႇႁၢင်ႉၼႆ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉ လၢတ်ႈၵႂႃႇၸိူင်ႉၼင်ႇၼႆၶႃႈဢေႃႈ။ တွၼ်ႈတႃႇၵူၼ်းမိူင်းသီႇပေႃႉ လႄႈတင်းၵူၼ်းမိူင်းဝဵင်းလႃႈသဵဝ်ႈတႄႉၼႆ ဢမ်ႇၶႂ်ႈပၢင်တိုၵ်းၼႆႉ ၵိူတ်ႇၶိုၼ်ႈထႅင်ႈၶႃႈ။ ယၢမ်းတေႃႈလဵဝ်ၼႆႉၵေႃႈ ပိူဝ်ႈဝႃႈ ပၢင်တိုၵ်းၵေႃႈယဵၼ်ယဝ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ မီးလွင်ႈဢုၼ်ႇၸႂ်မႃးဢိတ်းၼိုင်ႈယဝ်ႉၼႆလႄႈ သင်ၸိူဝ်ႉဝႃႈ ပဵၼ်လႆႈတႄႉၼႆ ၶႂ်ႈႁႂ်ႈသွင်ၽၢႆႇၼႆႉ ဢဝ်လွင်ႈဢုပ်ႇဢူဝ်းသေ ၵႄႈလိတ်ႈပၼ်ႁႃၼႆႉၵႂႃႇၼႆႉ တေလီၼႆၶႃႈဢေႃႈ။ ၼႂ်းဝၼ်းထီႉ 15 ဝၼ်း လိူၼ်ထီႉ 11 ပီ 2025 ၼၼ်ႉတႄႉၼႆ လႆႈႁၼ်တင်းတပ်ႉသိုၵ်းတင်းသွင်ၽၢႆႇ ထႅမ်ဢဵၼ်ႁႅင်းသိုၵ်း ထႅမ်မၢၵ်ႇၵွင်ႈၸိုၼ်းယၢမ်း တင်းသွင်ၽၢႆႇမိူၼ်ၵၼ်ယဝ်ႉ။ ၵူၺ်းၵႃႈဝႃႈ ပၢင်တိုၵ်းတေၵိူတ်ႇၶိုၼ်ႈႁိုဝ် ဢမ်ႇပဵၼ်မႃးႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလၢမ်းႁူႉလႆႈၶႃႈ။ သင်ၸိူဝ်ႉဝႃႈ ၽၢႆႇလင်ဝၼ်းထီႉ 20 ဢၼ်တပ်ႉသိုၵ်းမၢၼ်ႈၶဝ် မိပ်ႇဢီးႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်ဢွၵ်ႇၼႆၼႆ ပေႃးဝႃႈတပ်ႉသိုၵ်းၵူဝ်းၵၢင်ႉၶဝ် ဢမ်ႇထွႆထွၼ်ဢွၵ်ႇၼႆ ၽၢႆႇလင်ဝၼ်းထီႉ 20 မႃးၼၼ်ႉၼႆ တေလႆႈႁူႉဝႃႈ တပ်ႉသိုၵ်းမၢၼ်ႈၶဝ် တေၶိုၼ်းမႄးထူဝ်းသိုၵ်း လေႃႇတိုၵ်းတပ်ႉသိုၵ်းၵူဝ်းၵၢင်ႉ MNDAA ႁၢဝ်ႈႁႅင်းႁိုဝ် ဢမ်ႇၼၼ်ၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တေဢဝ်လွင်ႈဢုပ်ႇဢူဝ်းၵၼ်သေ ထွႆၵႂႃႇလီလီႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵၼ်ၶႃႈၼေႃႈ။ တီႈၸႄႈဝဵင်းသီႇပေႃႉ ဢၼ်တပ်ႉသိုၵ်းမၢၼ်ႈၶဝ် ပိၵ်ႉၶူဝ်ဝႆႉၼႆႉၵေႃႈ ၶဝ်ဢဝ်ထူင်သၢႆးသေ ပိၵ်ႉသဵၼ်ႈတၢင်းသၢႆတၢင်းဝႆႉယဝ်ႉၶႃႈဢေႃႈ။ ပိၵ်ႉဝႆႉၼိူဝ်ၶူဝ်ၼၼ်ႉၶႃႈၼႃႇ။ ယၢမ်းတေႃႈလဵဝ်ၼႆႉၼႆ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းသီႇပေႃႉ ၵေႃႉၼိုင်ႈတႄႉ လၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ တေပိၵ်ႉၶၢဝ်းတၢင်း 5 ဝၼ်းၵူၺ်းၼႆသေတႃႉ ၵူၺ်းၵႃႈဝႃႈ တူၺ်းငဝ်းလၢႆးပၼ်ႁႃၵၢၼ်မိူင်းၵၢၼ်သိုၵ်းတႄႉၼႆ တပ်ႉသိုၵ်းမၢၼ်ႈၶဝ်ၼႆႉ လႅပ်ႈတေပိၵ်ႉၵႂႃႇၶၢဝ်းယၢဝ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ သင်ၸိူဝ်ႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ဢမ်ႇထွႆၼႆ ၸၢင်ႈပဵၼ်ပၢင်တိုၵ်းမႃးလႄႈၼႆ တပ်ႉသိုၵ်းမၢၼ်ႈၶဝ် တေၸၢင်ႈပိၵ်ႉၵႂႃႇၶၢဝ်းယၢဝ်းၼၼ်ႉၶႃႈၼႃႇ။ ၵူၼ်းသိုၵ်းတပ်ႉသိုၵ်းမၢၼ်ႈၵေႃႉၼိုင်ႈတႄႉ လၢတ်ႈၼႄဝႃႈ ဢၼ်လႆႈပိၵ်ႉသဵၼ်ႈတၢင်း ဢၼ်လုၵ်ႉဢွၵ်ႇတီႈဝဵင်းသီႇပေႃႉ ၶိုၼ်ႈၸူးဝဵင်းလႃႈသဵဝ်ႈၼၼ်ႉၼႆ ၵွပ်ႈပိူဝ်ႈဝႃႈ ၵူဝ်ၵူၼ်းမိူင်းၶဝ်ထူပ်းၽေးၼႆလႄႈ ၸင်ႇဝႃႈလႆႈပိၵ်ႉဝႆႉၵူၺ်း။ ယၢမ်းတေႃႈလဵဝ် ၵွပ်ႈပိူဝ်ႈတပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်းတပ်ႉသိုၵ်းမၢၼ်ႈ မီးလွင်ႈၶဵင်ႇၶႅင်ၵၼ်ၼႆလႄႈ ပၢင်တိုၵ်းတေၵိူတ်ႇၶိုၼ်ႈမိူဝ်ႈလႂ် ဢၼ်ၼၼ်ႉၵေႃႈ ဢမ်ႇလၢမ်းႁူႉလႆႈ။ ၵွပ်ႈၼၼ်လႄႈ ႁႄႉႁၢမ်ႈဢမ်ႇပၼ်ၵူၼ်းမိူင်းၵႂႃႇမႃးၼႆႉလီယဝ်ႉ။ သင်ၸိူဝ်ႉဝႃႈ မႅၼ်ႈၽွင်းဢၼ်ၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် တိုၵ်ႉၵႂႃႇမႃးၼိူဝ်သဵၼ်ႈတၢင်းၼႆႉၼႆ ပၢင်တိုၵ်းၵိူတ်ႇၶိုၼ်ႈၼႆ ၵူဝ်တုမ်ႉတိူဝ်ႉၵူၼ်းမိူင်းၼႆလႄႈ ၸင်ႇဝႃႈ လႆႈပိၵ်ႉသဵၼ်ႈတၢင်းသၢႆတၢင်း ဢမ်ႇပၼ်ၵူၼ်းမိူင်းၵႂႃႇမႃးၼႆယူႇယဝ်ႉ။ ဢၼ်ၼႆႉၵေႃႈ ပဵၼ်တပ်ႉသိုၵ်းမၢၼ်ႈၶဝ် လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၸမ်ၸႂ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉ လၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ ၶႂ်ႈႁဵတ်းၶဝ်ႈႁဵတ်းၼမ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်ၸိူဝ်းယူႇသဝ်းဝႆႉ ၸွမ်းၼႂ်းပိုၼ်ႉတီႈၸႄႈဝဵင်းသီႇပေႃႉလႄႈသင် ပိုၼ်ႉတီႈၸႄႈဝဵင်းလႃႈသဵဝ်ႈလႄႈသင် ၸဵမ်ၸိူဝ်းၼႆႉၵူၺ်း ဝႃႈၼင်ႇၼႆ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆ ၵူၼ်းမိူင်းဝဵင်းသီႇပေႃႉလႄႈ ဝဵင်းလႃႈသဵဝ်ႈတႄႉ ၵူဝ်ဝႃႈသွင်ၽၢႆႇၶိုၼ်းပဵၼ်ပၢင်တိုၵ်းၵၼ်ၼႆ ဢၼ်ၼႆႉၼႆ လွမ်ၵူဝ်ဝႆႉၶႃႈဢေႃႈ။ ယၢမ်းတေႃႈလဵဝ်ၵေႃႈၼႆ ပၢင်တိုၵ်းၼႆႉ လႆႈၵိုတ်းယိုတ်းၵႂႃႇၶၢဝ်းႁိုင်ယဝ်ႉၼႆလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ မီးလွင်ႈယူႇသႃႇလူမ်ၸႂ်ယဝ်ႉ ဢမ်ႇၶႂ်ႈႁႂ်ႈပၢင်တိုၵ်းၼႆႉၵိူတ်ႇၶိုၼ်ႈၼႆ ၵူၼ်းမိူင်းဝဵင်းသီႇပေႃႉၵေႃႉၼိုင်ႈတႄႉ လၢတ်ႈၼႄၸိူင်ႉၼင်ႇၼႆၶႃႈ။ လိူဝ်သေၼၼ်ႉ ၽူႈလဵပ်ႈႁဵၼ်းၵၢၼ်သိုၵ်းၵေႃႉၼိုင်ႈ ယင်းလၢတ်ႈၼႄထႅင်ႈဝႃႈ သင်ၸိူဝ်ႉဝႃႈ ပၢင်တိုၵ်းၼႆႉၵိူတ်ႇၶိုၼ်ႈမႃးတႄႉတႄႉယဝ်ႉ ပေႃးၼႆၸိုင် တပ်ႉသိုၵ်းမၢၼ်ႈၶဝ်ၼႆႉၼႆ တေၸၢင်ႈထူဝ်းသိုၵ်းၶဝ်ႈတိုၵ်းသိမ်းပႃးဝဵင်းသႅၼ်ဝီၼႆလႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် သင်ၸိူဝ်ႉဝႃႈႁပ်ႉတိုၵ်းဢမ်ႇလႆႈ ပေႃးၼႆၸိုင် တေၸၢင်ႈသုမ်းၵႂႃႇလၢႆလၢႆဝဵင်းထႅင်ႈၼႆလူးၵွၼ်ႇၶႃႈဢေႃႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈလႆႈႁၼ်မႃး ဢၼ်တပ်ႉသိုၵ်းမၢၼ်ႈၶဝ် လေႃႇတိုၵ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ ၸဵမ်ၸိူဝ်းၼႆႉၶႃႈၼႃႇၼေႃႈ။ ဝၢႆးသေၵမ်းလိုၼ်းသုတ်းၵေႃႈၼႆ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၵေႃႈ လႆႈဢဝ်ၶေႃႈတူၵ်းလူင်း တေၵိုတ်းတိုၵ်း တေဢဝ်ဝဵင်းမိူင်းၵုတ်ႈ လႄႈတင်းဝဵင်းမိူင်းမိတ်ႈ မွပ်ႈဢၢပ်ႈပၼ်တီႈတပ်ႉသိုၵ်းမၢၼ်ႈၶဝ်သေ တေထွႆထွၼ်သိုၵ်းဢွၵ်ႇၼႆႉမိူၼ်ၵၼ်။ ဢေႃႈၶႃႈ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ် လႆႈထူဝ်းသိုၵ်းယဝ်ႉ ပေႃးၼႆၸိုင် ၶဝ်တိုၼ်းတေတိုၵ်းထိုင်သႅၼ်ဝီၼႆ ၵူၼ်းမိူင်း ၵူၼ်းလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၵေႃႉၼိုင်ႈ လႆႈလၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇ ၸွမ်းၼိူဝ်သဵၼ်ႈတၢင်းလူင် ၼႂ်းဝဵင်းလႃႈသဵဝ်ႈ ၽၢႆႇၼႂ်းဝၼ်းထီႉ 20 ဝၼ်း လိူၼ်ထီႉ 11 ပီ 2025 ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈၶိုၼ်းမီးမႃးထွမ်ႇငိၼ်းတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် ၸွမ်သိုၵ်းလူင်မိၼ်းဢွင်ႇလၢႆႇ ႁွတ်ႈၽႅဝ်ဝႆႉတီႈဝဵင်းလူင် ၽႃဢၢၼ်ႇ မိူင်းယၢင်းၽိူၵ်ႇၼၼ်ႉသေ တပ်ႉသိုၵ်းမၢၼ်ႈၶဝ် ဢဝ်ႁူမ်ႇလူမ်ႈႁၢဝ်ႈႁႅင်း ဢၼ်ဝႃႈၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ လႆႈမီးၶၢဝ်ႇဢွၵ်ႇမႃးဝႃႈ တီႈဝဵင်းၽႃဢၢၼ်ႇ ဝဵင်းလူင် ၸႄႈမိူင်းယၢင်းၽိူၵ်ႇၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ် လႆႈႁၢင်ႈႁႅၼ်းဢဝ်ႁူမ်ႇလူမ်ႈ ၵူတ်ႇထတ်းႁၢဝ်ႈႁႅင်းႁႅင်း။ လိူဝ်သေၼၼ်ႉၶႃႈ ၸုမ်းယိပ်းၵွင်ႈၵၢမ်ႇ ဢမ်ႇဝႃႈပဵၼ်ၸုမ်း BGF လႄႈ ၸုမ်းယၢင်းၽိူၵ်ႇ ဢၼ်ဢဝ်ငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈၵေႃႈ ၶဝ်ဢမ်ႇပၼ်လတ်းၽၢၼ်ႇၼႂ်းဝဵင်းယဝ်ႉၶႃႈၼႆဢေႃႈ။ ဢၼ်တၢင်းတပ်ႉသိုၵ်းမၢၼ်ႈၶဝ် တႄႇၸႃႉၸႅတ်ႈထတ်းႁၢဝ်ႈႁႅင်းမႃးတႄႉၼႆ ပဵၼ်မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 11 ပီ 2025 မႃးၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ တေလူင်းလႄႇၼႂ်းပိုၼ်ႉတီႈ ၸႄႈဝဵင်းၽႃဢၢၼ်ႇလႄႈ တင်းတပ်ႉသိုၵ်းမၢၼ်ႈၶဝ် ၸင်ႇလႆႈႁၢင်ႈႁႅၼ်းဝႆႉ ၸႅတ်ႈထတ်းႁၢဝ်ႈႁႅင်းၼၼ်ႉၶႃႈၼႃႇ။ လိူဝ်သေၼၼ်ႉၼႆၵေႃႈ လူတ်ႉၵႃးဢၼ်မီးလၢႆႇသိၼ်ႇ ၸိူဝ်းၼႆႉၵေႃႈၼႆ ၶဝ်ၺွပ်းၵႂႃႇၶႃႈဢေႃႈ။ လိူဝ်သေၼၼ်ႉၶႃႈ ၵႃးမၢင်သႅၼ်းၼႆႉ တပ်ႉသိုၵ်းမၢၼ်ႈၶဝ် ႁႄႉႁၢမ်ႈဝႆႉ ဢမ်ႇပၼ်ႁေႃႈၶဝ်ႈၼႂ်းဝဵင်းၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈၶဝ်ဢဝ်ႁူမ်ႇလူမ်ႈ ၵူဝ်ဝႃႈမီးၸုမ်းယိပ်းၵွင်ႈၵၢင်ႇၶဝ် လၵ်ႉယူႇမႃးၼႂ်းၵႃးသေ ပႂ်ႉႁဵတ်းႁၢႆႉတီႈၸွမ်သိုၵ်းလူင်မိၼ်းဢွင်ႇလၢႆႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တပ်ႉသိုၵ်းမၢၼ်ႈၶဝ် တီႈၽႃဢၢၼ်ႇၶႃႈၼႃႇ လႆႈပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 14 ဝၼ်း ယၢမ်းၵၢင်ၼႂ်ၸဝ်ႉ ၶၢဝ်းယၢမ်းမွၵ်ႈ 5 မူင်းၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇၵႂႃႇဝႃႈ ႁၢမ်ႈတပ်ႉသိုၵ်းလုၵ်ႉၽိုၼ်ႉၵူႈၸုမ်းၶႃႈၼႃႇ ဢမ်ႇဝႃႈတပ်ႉဢၼ်ဢဝ်ငမ်းယဵၼ်တင်းတပ်ႉသိုၵ်းမၢၼ်ႈ ဢမ်ႇဝႃႈၸုမ်းလႂ်ၵေႃႈယဝ်ႉ ဢမ်ႇပၼ်ၶဝ်ႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တပ်ႉသိုၵ်း KNU KNLA PC ႁူမ်ႈထိုင်ပႃးတပ်ႉသိုၵ်း DKBA လႄႈတင်းတပ်ႉ BGF ၶဝ် ၸဵမ်ၸိူဝ်းၼႆႉၵေႃႈၼႆ ဢမ်ႇမီးသုၼ်ႇၶဝ်ႈၵႂႃႇလႆႈၼႂ်းဝဵင်းၽႃဢၢၼ်ႇၼႆၶႃႈဢေႃႈ။ ၵူၺ်းၵႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈ တပ်ႉသိုၵ်းယၶႅင်ႇဢေႇ တီႈဝၢၼ်ႈမိၼ်းပျႃးၼႆႉၶႃႈၼႃႇ တပ်ႉသိုၵ်းယၶႅင်ႇဢေႇၶဝ်တႄႉၵေႃႈ ဢမ်ႇလႆႈဢွၵ်ႇမႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ။ လိူဝ်သေၼၼ်ႉၶႃႈ ၵူၼ်းမိူင်းၵေႃႉၼိုင်ႈ ဢၼ်ၸမ်ၸႂ်တပ်ႉသိုၵ်းမၢၼ်ႈၶဝ်တႄႉ လၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉၼႆ လႅပ်ႈတေမီးၽႅၼ်ၵၢၼ် တွၼ်ႈတႃႇတေယိုတ်းသိမ်းဢဝ်လႆႈ ၵွင်တပ်ႉသလၼၼ်ႉၶႃႈဢေႃႈ ဝႃႈၼင်ႇၼႆ။ ၵူၺ်းၵႃႈဝႃႈ တွၼ်ႈတႃႇတေတိုၵ်းယိုတ်းသိမ်းဢဝ်လႆႈ ၵွင်တပ်ႉသလၼႆႉတႄႉၼႆ ပဵၼ်လွင်ႈယၢပ်ႇဝႆႉတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈပိုၼ်ႉတီႈၼၼ်ႉၼႆ တပ်ႉသိုၵ်းယၶႅင်ႇဢေႇၶဝ် လႆႈႁၢင်ႈႁႅၼ်းတပ်ႉၶၢမ်ႇတိုၵ်းဝႆႉ လီလီငၢမ်းငၢမ်း လႆႈႁၢင်ႈႁႅၼ်းတပ်ႉပလူၺ်ႇဝႆႉ ၸဵမ်ၸိူဝ်းၼႆႉၵေႃႈၼႆ မီးလွင်ႈၶိုင်ၶမ်ႉတႄႉတႄႉၼႆလႄႈ တွၼ်ႈတႃႇတပ်ႉသိုၵ်းမၢၼ်ႈၶဝ် တေယိုတ်းသိမ်းၵုမ်းၵမ်လႆႈၼၼ်ႉတႄႉၼႆ ပဵၼ်လွင်ႈယၢပ်ႇဝႆႉယူႇၼႆ ၽူႈၸမ်ၸႂ်သိုၵ်းမၢၼ်ႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၵူၺ်းၵႃႈဝႃႈ လုၵ်ႈသိုၵ်းတပ်ႉသိုၵ်းမၢၼ်ႈၵေႃႉၼိုင်ႈတႄႉ လၢတ်ႈၼႄဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းယၶႅင်ႇၶဝ် လႆႈႁဵတ်းဝႆႉတပ်ႉၶိုၵ်ႉၶိုၵ်ႉၶမ်ႉၶမ်ႉၼႆႉၵေႃႈၼႆ ၸႂ်ႈယူႇ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၼႆႉၼႆ ၽႅၼ်ၵၢၼ်တိုၵ်းဢမ်ႇမိူၼ်ၵဝ်ႇယဝ်ႉ။ တပ်ႉသိုၵ်းမၢၼ်ႈၶဝ်ၼႆႉၶႃႈၼႃႇ ၸႂ်ႉတရူၼ်းၸုၼ်ႉတၢႆၵမ်ႈပႃႈၼမ်သေ လေႃႇတိုၵ်းတပ်ႉသိုၵ်းယၶႅင်ႇၶဝ်လႄႈ ၸင်ႇဝႃႈ ယၢမ်းတေႃႈလဵဝ်ၼႆႉၼႆ တပ်ႉသိုၵ်းမၢၼ်ႈၶဝ် ဢဝ်ပေႉပုၼ်ႈတပ်ႉသိုၵ်းယၶႅင်ႇၶဝ်ဝႆႉၼႆ လုၵ်ႈသိုၵ်းတပ်ႉသိုၵ်းမၢၼ်ႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ယၢမ်းတေႃႈလဵဝ်ၼႆႉၼႆ ၼႂ်းၸႄႈဝဵင်းၵျွၵ်ႉၽျူႇ ပိုၼ်ႉတီႈဢၼ်တပ်ႉသိုၵ်းယၶႅင်ႇဢေႇၶဝ် ယိုတ်းသိမ်းၵုမ်းၵမ်လႆႈ မိူဝ်ႈၽွင်းၼၼ်ႉၼၼ်ႉၼႆ ယၢမ်းတေႃႈလဵဝ်ၵေႃႈ လႆႈႁၼ်တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းလေႃႇတိုၵ်းသေ တပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းၵေႃႈ လႆႈတင်းၼမ်တင်းလၢႆယဝ်ႉၶႃႈဢေႃႈ။ ၼႂ်းၸႄႈမိူင်းယၶႅင်ႇၼႆႉၼႆ မီး 17 ၸႄႈဝဵင်းသေ တပ်ႉသိုၵ်းယၶႅင်ႇၶဝ် ယိုတ်းသိမ်းၵုမ်းၵမ်ၵႂႃႇလႆႈယဝ်ႉ တႃႇ 14 ၸႄႈဝဵင်းၶႃႈ။ ယဝ်ႉၵေႃႈ ယိုတ်းသိမ်းၵုမ်းၵမ်လႆႈပႃး ဝဵင်းပလႅတ်ႉဝႃႉ ၼႂ်းတိူင်း ၼႂ်းမိူင်းၶျၢင်းၼၼ်ႉၵေႃႈၼႆ ယိုတ်းသိမ်းလႆႈၼိုင်ႈဝဵင်းသေ ႁူမ်ႈတင်းမူတ်းၼႆ တပ်ႉသိုၵ်းယၶႅင်ႇၶဝ် ယိုတ်းသိမ်းၵုမ်းၵမ်လႆႈတႃႇ 15 ဝဵင်းၶႃႈဢေႃႈ။ ၵူၺ်းၵႃႈဝႃႈ ၼင်ႇႁိုဝ်ပၢင်တိုၵ်း ပေႃးတေဢမ်ႇပဵၼ်ႁၢဝ်ႈႁႅင်းၼႆၼၼ်ႉၼႆ တၢင်းတပ်ႉသိုၵ်းမၢၼ်ႈၶဝ် တုၵ်းယွၼ်းႁႂ်ႈတပ်ႉသိုၵ်းယၶႅင်ႇဢေႇၶဝ် ထွႆပၼ်တႃႇသီႇဝဵင်းၼႆသေတႃႉ ၵူၺ်းၵႃႈဝႃႈ တပ်ႉသိုၵ်းယၶႅင်ႇဢေႇၶဝ်တႄႉ ဢမ်ႇလႆႈမီးၶေႃႈတွပ်ႇဢွၵ်ႇမႃးၸိူင်ႉႁိုဝ်ၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းမၢၼ်ႈၶဝ် လေႃႇတိုၵ်းတပ်ႉသိုၵ်းယၶႅင်ႇၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈၶိုၼ်းမီးမႃးထွမ်ႇငိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် ၵူၼ်းမိူင်းဝဵင်းသီႇပေႃႉၵေႃႉၼိုင်ႈ ယဵပ်ႇၺႃးမၢၵ်ႇတမ်ႈတီႈၼႃႈမုၵ်ႉဢူး တီႈၸႄႈဝဵင်းသီႇပေႃႉၼၼ်ႉ ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ တီႈၸႄႈဝဵင်းသီႇပေႃႉၼႆႉၼႆ ဝၢႆးသေတပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းၵုမ်းၵမ်လႆႈယဝ်ႉၼၼ်ႉၼႆ ယွၼ်ႉပိူဝ်ႈ မိူဝ်ႈၼႂ်းဝၼ်းထီႉ 13 ဝၼ်း လိူၼ်ထီႉ 11 ပီ 2025 ၶၢဝ်းယၢမ်းႁူဝ်ၶမ်ႈ 4 မူင်းၼၼ်ႉၼႆ ၵူၼ်းမိူင်းမူႇဝၢၼ်ႈၸၢမ်ၽိူၵ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ လုင်းၵေႃးလီယႃး ဢႃႇယုလႆႈယူႇ 64 ပီ လႆႈၵႂႃႇယဵပ်ႇၺႃးမၢၵ်ႇဢၼ်ၽင်လိၼ်ဝႆႉ တီႈႁိမ်းမုၵ်ႉဢူး တၢင်းၶဝ်ႈဝဵင်းသီႇပေႃႉၼၼ်ႉၼႆလႄႈ ႁဵတ်းႁႂ်ႈမီးလွင်ႈ ၶႃၽၢႆႇၶႂႃၶႃႈၼႃႇ မီးလွင်ႈတုမ်ႉတိူဝ်ႉမၢတ်ႇၸဵပ်းတင်းၼမ်ၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ လုင်းၵေႃးလီယႃးၼႆႉၼႆ ပဵၼ်ၵူၼ်းမူႇဝၢၼ်ႈၸၢမ်ၽိူၵ်ႇၵူၺ်းၶႃႈ။ ယၢမ်းတေႃႈလဵဝ်ၼႆႉၼႆ လႆႈႁၼ်မီးလွင်ႈမၢတ်ႇၸဵပ်းႁၢဝ်ႈႁႅင်းဝႆႉၶႃႈဢေႃႈ။ လိူတ်ႈၵေႃႈဢွၵ်ႇတင်းၼမ်။ လိူဝ်သေၼၼ်ႉၼႆ ယၢမ်းတေႃႈလဵဝ် လႆႈဢဝ်သူင်ႇယူတ်းယႃတူဝ်ဝႆႉ တီႈႁူင်းယႃလူင်ဝဵင်းလႃႈသဵဝ်ႈယဝ်ႉၶႃႈ ဝႃႈၼင်ႇၼႆ။ ဢေႃႈၶႃႈ လွင်ႈၼႆႉၵေႃႈ ပဵၼ်လွင်ႈဢၼ်ၶီငဝ်မွင်ၸႂ်ၸွမ်း ၵူၼ်းၼႂ်းဝဵင်းသီႇပေႃႉၶႃႈၼေႃႈ။ ပၢင်တိုၵ်းဝႃႈယဝ်ႉၼႆသေတႃႉ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇပႆႇလႆႈလွတ်ႈလွတ်ႈလႅဝ်းလႅဝ်း ဢမ်ႇပႆႇလႆႈထၢင်ႇႁၢင်ႈ တွၼ်ႈတႃႇတေႁဵတ်းသၢင်ႈၵၢၼ်ငၢၼ်း ၸဵမ်ၸိူဝ်းၼႆႉလႄႈၼႆ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၶီငဝ်မွင်ၸႂ်တႄႉတႄႉၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၵူၼ်းမိူင်းဝဵင်းသီႇပေႃႉၵေႃႉၼိုင်ႈ ယဵပ်ႇၺႃးမၢၵ်ႇ တီႈၼႃႈမုၵ်ႉဢူး တၢင်းၶဝ်ႈဝဵင်းသီႇပေႃႉၼၼ်ႉသေ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းၸွမ်း ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၼ်းတၢင်းၼႆၼၼ်ႉ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။